မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈတေဢွၼ်ဢဝ် ဢူၺ်းၵေႃႉၶဝ် ၵႂႃႇလႄႇတီႈလၢၼ်ႉတၢင်းၵိၼ် ၶႅမ်ႉၶႅမ်ႉတီႈၼိုင်ႈ ဢၼ်မီးဝႆႉတီႈဝဵင်းလၢႆးၶႃႈ ဢၼ်ၸိုဝ်ႈႁွင်ႉဝႃႈ The Friday Bar ၼၼ်ႉၶႃႈဢေႃႈ။ မင်္ဂလာပါ သူငယ်ချင်းတို့ရေ၊ ဒီနေ့ကတော့ သူငယ်ချင်းတို့ကို စားသောက်ဆိုင် ကောင်းကောင်းလေး တစ်ဆိုင်ကို လည်ခေါ်သွားမှာ ဖြစ်ပါတယ်။ ဒီဆိုင်လေးရဲ့ နာမည်ကတော့ The Friday Bar လို့ ခေါ်ပါတယ်။ တီႈလၢၼ်ႉတၢင်းၵိၼ်ၼႆႉ မီးတၢင်းၵိၼ်ၸိူဝ်းတႄႉၶႃႈဢေႃႈ ဢူၺ်းၵေႃႉၶဝ်။ မိူၼ်ၼင်ႇ လဝ်ႈၸိူဝ်းၼႆႉ ၵဝ်ႉတေးၸိူဝ်းၼႆႉ ပီႇယႃႇၸိူဝ်းၼႆႉ မီးဝႆႉတင်းမူတ်းၶႃႈဢေႃႈ။ တီႈလၢၼ်ႉတၢင်းၵိၼ်ၼႆႉၼႆႉ ပဵၼ်ဢၼ်ႁၢင်ႈလီတႃတႄႉတႄႉၶႃႈဢေႃႈ။ ႁၢင်ႈၶိူင်ႈဝႆႉၵေႃႈ ပဵၼ်ဢၼ်ၶိုၵ်ႉၶႅမ်ႉတႄႉတႄႉၶႃႈ။ ပေႃးလႆႈၶဝ်ႈမႃးၼႂ်းမၼ်းၵေႃႈ မိူၼ်ႁၢင်ႈပေႃးၵတ်းယဵၼ်ၸႂ်ၵႂႃႇၵမ်းလဵဝ်ၼၼ်ႉၶႃႈဢေႃႈ။ ဆိုင်အတွင်းထဲမှာ decoration ပြင်ဆင်ထားတာတွေလည်း သိပ်ကို လှပပြီးတော့ အနားယူလို့ကောင်းတဲ့ ဆိုင်လေးပဲ ဖြစ်ပါတယ်။ တီႈလၢၼ်ႉၼႆႉ မီးတၢင်းၵိၼ်ၸိူဝ်းတႄႉၶႃႈဢေႃႈ ဢူၺ်းၵေႃႉၶဝ်။ တၢင်းၵိၼ်ဢၼ်ႁဝ်းၶႃႈ ဢမ်ႇယၢမ်ႈၵိၼ်ၸိူဝ်းၼႆႉၵေႃႈ မၼ်းတေမီးပႃးၶႃႈဢေႃႈ။ ၵႃႈၶၼ်မၼ်းတႄႉ ဢမ်ႇႁၢင်ႈႁၢႆႉၼင်ႇၵဝ်ႇၶႃႈ။ တေလႆႈဝႃႈ ၵိုင်ႇၵႃႈမၼ်းယူႇၶႃႈဢေႃႈ။ ၵမ်းၼႆႉ ၶဝ်ႈမႃးၼႂ်းလၢၼ်ႉ ႁိုင်ၵမ်းၼိုင်ႈယဝ်ႉလႄႈၼႆႉ တေသင်ႇၵိၼ်တူၺ်း ပီႇယႃႇၵွၼ်ႇၶႃႈ။ မႃးၵိၼ်ၸွမ်းၵၼ်ၶႃႈ ဢူၺ်းၵေႃႉၶဝ်။ လုၵ်ႉတီႈလၢၼ်ႉတၢင်းၵိၼ်ၼႆႉသေ တေလႆႈမုင်ႈႁၼ် တၢင်းႁၢင်ႈလီ ဝဵင်းလၢႆးၶႃႈလႄႈ ၵွင်းမူးပေႃးရၼၶႃႈဢေႃႈ။ တူၺ်းၶႃႈ ဢူၺ်းၵေႃႉၶဝ် တူင်ႈၼႃးၶဵဝ်ၶဵဝ်ၼႆႉ ယွမ်ႉသီပၼ်ဝဵင်းလၢႆးၶႃႈ ႁႂ်ႈႁၢင်ႈလီတိူဝ်းလိူဝ်မႃးၼႆၵေႃႈ ဝႃႈယဝ်ႉၶႃႈဢေႃႈ။ ဒါကတော့ အရမ်းလှတဲ့ ညနေခင်း အချိန်ပဲ ဖြစ်ပါတယ်။ ကဲ ရှုခင်းလေးကို တစ်ချက်လောက် ငေးမောကြည့်ရှုရအောင်ပါ။ ရှုခင်းကို ကြည့်ခိုင်းတာနော်။ ဒါကတော့ ရှိုး ထုတ်နေတဲ့ လူကြမ်းမင်းသားကြီးပဲ ဖြစ်ပါတယ်။ မှာထားတဲ့ အစားအသောက်လည်း ရပြီဆိုတော့ စားကြည့်ရအောင်ပါ။ ဝက်နံရိုးမျို ဖြစ်ပါတယ်။ စားကြည့်ရအောင်ပါ။ ၵမ်းၼႆႉ တၢင်းၵိၼ်ဢၼ်သင်ႇမႃးၼၼ်ႉၵေႃႈ လႆႈယဝ်ႉလႄႈ တေၵိၼ်တူၺ်းတၢင်းၵိၼ်ၵွၼ်ႇၶႃႈ။ တူၺ်းႁၢင်ႈမၼ်းတႄႉ လႅပ်ႈဝၢၼ်တႄႉၼင်ႇၵဝ်ႇၶႃႈဢေႃႈ။ နောက်တစ်ခုကတော့ pad thai ဖြစ်ပါတယ်ခင်ဗျာ။ တၢင်းၵိၼ်ထႅင်ႈမဵဝ်းၼိုင်ႈတႄႉ ၸိုဝ်ႈႁွင်ႉဝႃႈ ၽတ်ႉထႆး ၼႆၶႃႈ။ ၼမ်ႉသူမ်ႈတႄႉ တေပဵၼ်ၼမ်ႉသူမ်ႈတၶႂႃးမူၺ်းၶႃႈဢေႃႈ။ မႃးၵိၼ်ၸွမ်းၵၼ်ၶႃႈ။ ဝၢၼ်တႄႉၼင်ႇၵဝ်ႇၶႃႈဢေႃႈ ဢူၺ်းၵေႃႉၶဝ်။ ပေႃးဝႃႈ ဢူၺ်းၵေႃႉၶဝ် မႃးၽႅဝ်ဝဵင်းလၢႆးၶႃႈလႄႈသင် လႄႈသင် တၢင်းတေႃႇလႄႈ မႃးၽႅဝ်ဝဵင်းလၢႆးၶႃႈလႄႈသင်ၼႆ မႃးဝႄႉၵိၼ်တူၺ်းတၢင်းၵိၼ်လၢၼ်ႉၼႆႉၶႃႈ။ ဝီႇတီႇဢူဝ်ႇၼႆႉတႄႉ မီးၼင်ႇၼႆၶႃႈ။ ယိၼ်းၸူမ်းဢၼ်ပၼ်ႁႅင်းတူၺ်းတေႃႇသုတ်းၶႃႈဢေႃႈ။ မႂ်ႇသုင်ၶႃႈ။